မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းထီႉ 2၊ 4 လိူၼ် ပီ 2026 ၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈႁဝ်း ၸၢႆးဝၼ်း ထႅင်ႈဝၼ်းၼိုင်ႈၶႃႈၼႃႈ။ ဢွၼ်တၢင်းသုတ်းၵေႃႈ ယွၼ်းၼပ်ႉယမ်ထိုင် သင်ႇၶၸဝ်ႈ လႄႈ ပေႃႈထဝ်ႈမႄႈၵႄႇ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးၶဝ် ၵူႈၸဝ်ႈၶိူဝ်း ၼႂ်းၽႅၼ်ႇလိၼ်ၸိုင်ႈတႆးၶႃႈ တင်းမူတ်းတင်းသဵင်ႈ ၼႆၶႃႈၼေႃႈ။ ဢေႃႈၶႃႈ ၼႆၵေႃႈ ဢၼ်ၼႆႉၵေႃႈ ၽိူဝ်ႇဝႃႈ ဝၢႆးသေ လူင်ပွင်ၸိုင်ႈ မိၼ်းဢွင်ႇလၢႆႇ လႆႈပူတ်းဢႃႇၼႃႇတူဝ်ၸဝ်ႈၵဝ်ႇသေ မွပ်ႈဢၢပ်ႈပၼ် လုၵ်ႈၼွင်ႉတပႄးတၢမ်းၸႂ် ႁႂ်ႈၶိုၼ်ႈပဵၼ်ၵူၼ်းလူင် တႅၼ်းတၢင်မၼ်းၼၼ်ႉ သိုၵ်းဝႃႉ UWSA ၶဝ်မီးၽႅၼ်ၵၢၼ်ၸိူင်ႉႁိုဝ်ၼႆၼၼ်ႉ ႁဝ်းၶႃႈတေမႃးထွမ်ႇၶၢဝ်ႇၵႂႃႇၸွမ်းၵၼ် လွင်ႈၼႆႉဢိတ်းၼိုင်ႈ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶၢဝ်ႇၶဝ်တႅမ်ႈဝႆႉ မိူဝ်ႈၼႂ်းဝၼ်းထီႉ 31၊ 3 လိူၼ် ပီ 2026 ၵၼ်ၶႃႈၼေႃႈ။ သိုၵ်းဝႃႉ UWSA သူင်ႇလိၵ်ႈ ႁူမ်ၸူမ်းၸွမ်း ၸွမ်သိုၵ်းလူင် ယေးမိၼ်းဢူး ယေးမိၼ်းဢူး ၼႆၶႃႈၼေႃႈ။ ဝၢႆးသေ ၸဝ်ႈသိုၵ်းလူင် ယေးမိၼ်းဢူး လႆႈပဵၼ်ၽူႈၵွၼ်းသိုၵ်းမႂ်ႇ ပုတ်ႈတႅၼ်းၸွမ်သိုၵ်းလူင် မိၼ်းဢွင်ႇလႅင်ႇ ဢၼ်တိုဝ်ႉၵၢၼ်ၵႂႃႇၼၼ်ႉ ဝႃႈၼႆ။ တိုဝ်ႉၵၢၼ်ၵႂႃႇၼၼ်ႉ ဝႃႈၼႆ။ ယူႇတီႈၸုမ်းဝႃႉ UWSA ယွင်ႈယေႃးၼႃႈၵၢၼ် ၽူႈၼမ်းၵဝ်ႇ ၽူႈၼမ်းၼႂ်းၵဝ်ႇသေ ယိုၼ်ႈမၼ်ႈဝႃႈ ၽူႈၼမ်းမႂ်ႇ တေသိုပ်ႇပူၵ်းပွင် တပ်ႉသိုၵ်းၵႂႃႇထႅင်ႈသေ ထိင်းသိမ်းလႆႈ လွင်ႈၼိမ်သဝ်း ဝၢၼ်ႈမိူင်းၵႂႃႇ ၼႆယူႇယဝ်ႉ။ ပဵၼ်ၸိူင်ႉႁိုဝ်ၶႃႈ ပေႃးႁဝ်းၶႃႈမႃးတူၺ်း လွၵ်းလၢႆးၸိူဝ်းၼႆႉၼႆ ဝႃႉ UWSA ၼႆႉ ၵွပ်ႈသင်မၼ်းၵူဝ် လႄႈ မၼ်းလႆႈဢွၵ်ႇၼႃႈဢွၼ်တၢင်း ဢၼ်ဝႃႈၼၼ်ႉ တွင်းပီႈၼွင်ႉၶဝ်ႁူႉၶႃႈၼႄႈ။ ၵမ်းၼႆႉၼႆႉ ပေႃးမၼ်းယွင်ႈယေႃးၸိူင်ႉၼႆၵႂႃႇ ဢၼ်တီႈပဵၼ်လဝ်းပၢၼ်း ဢၼ်ပဵၼ်ၸၢဝ်းၶိူဝ်းဝႃႉ ဢၼ်မီးယူႇၼႂ်းမိူင်းမၢၼ်ႈ ပတ်းပိုၼ်ႉၼၼ်ႉၶႃႈၼႃႈ။ ဢၼ်ၼႆႉ လွင်ႈဢၼ်တီႈဢဝ်ငိုၼ်းတွင်း ၵႂႃႇမွပ်ႈဢၢပ်ႈပၼ်လႄႈ ၵႂႃႇႁဵတ်းပၼ်လွင်ႈတၢင်း ဢၼ်တီႈဝႃႈ ႁဵတ်းသင် ဝႃႉတေလႆႈယူႇ ၵတ်းၵတ်းယဵၼ်ယဵၼ် လႄႈ ဝႃႉတေလႆႈၶၢၵ်ႈၼႃႈတီႈၼႂ်းမိူင်းတႆး တေလႆႈဢုပ်ႉပိူင်ႇၼႂ်းမိူင်းတႆး လႄႈ ႁႃၵိၼ်ၼႂ်းမိူင်းတႆးငၢႆႈၼၼ်ႉၼႆႉ မၼ်းပေႃးလႅၼ်ႈၵႂႃႇ ၼႅတ်ႈၵႂႃႇ လီၵူၼ်ႈမၢၼ်ႈယဝ်ႉၼႆ။ ဢၼ်ၼႆႉပဵၼ်ၽႅၼ်ၵၢၼ်ဝႃႉ ဢၼ်ဢမ်ႇၶႂ်ႈႁူမ်ႈတႆး ဢၼ်ဢမ်ႇၶႂ်ႈယူႇႁူမ်ႈၼႂ်းမိူင်းတႆးသေ ၸင်ႇလႆႈယုၵ်ႉယွင်ႈ ဢဝ်ၵုင်ႇမုၼ်ဝႃႉ ဢဝ်ၵုင်ႇမုၼ်မၢၼ်ႈယူႇတႃႇသေႇၼၼ်ႉၼႆႉ မၼ်းပဵၼ်မႃးၸိူင်ႉၼႆၶႃႈ။ ၵွပ်ႈပိူဝ်ႈၼၼ်လႄႈ ၸုမ်းႁဝ်းၶႃႈ ဢၼ်ပဵၼ်ၸၢဝ်းၶိူဝ်းတႆး လႄႈ ၸုမ်းၸိူဝ်းတႆးႁဝ်းၶႃႈ တင်းမူတ်းတင်းသဵင်ႈ ၵမ်ႈၽွင်ႈၵေႃႈဝႃႈ လီယဝ်ႉလူး ဢၼ်တႆးႁဝ်းၵႂႃႇႁဵတ်းသိုၵ်းဝႃႉၼႆၶႃႈဝႃႈၼေႃႈ။ ဢၼ်တႆးႁဝ်းၵႂႃႇႁဵတ်းသိုၵ်းဝႃႉၼၼ်ႉ လီယဝ်ႉလူးၼႆဝႃႈ။ လီဢေႃႈ လီၸၢၼ်ႈၶႃႈဢေႃႈ။ ပေႃးၽဵင်ႇၶၢဝ်ႇၸၢႆးဝၼ်းဝႃႈတႄႉၼႆ လီၸၢၼ်ႈၶႃႈဢေႃႈ။ ၵွပ်ႈပိူဝ်ႈလီၸၢၼ်ႈၸိူင်ႉႁိုဝ်လႃႇၼႆ ၶဝ်တႄႉလႆႈၵိၼ်ၵျေႃႇၶႃႈဢေႃႈ။ ၶဝ်တႄႉဢမ်ႇထုၵ်ႇပိူၼ်ႈၶီႇၼဵၵ်းတဵၵ်းတဵင်။ ၵူၺ်းၵႃႈ ဝၢၼ်ႈမိူင်းႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉ ၸွင်ႇၶဝ်သမ်ႉယၢမ်ႈဝူၼ်ႉထိုင်သေပွၵ်ႈၶႃႈႁိုဝ်။ လႆႈဝႃႈ တႆးႁဝ်းၶႃႈၼႆႉ ၵိၼ်ၶဝ်ႈၽႂ်ပဵၼ်ၸႂ်မၼ်းၵႂႃႇ ႁဵတ်းၼၼ်ႁဝ်းၶႃႈ။ လႆႈဝႃႈ တႆးႁဝ်းၶႃႈၼႆႉ ၵႂႃႇယူႇတီႈလႂ် ယူႇၵႄႈၽႂ်ၵေႃႈ ယွမ်းပဵၼ်ပိူၼ်ႈၵႂႃႇယဝ်ႉၶႃႈ။ ဢၼ်ႁဝ်းပဵၼ်ၸၢဝ်းၶိူဝ်းယႂ်ႇသေတႃႉ တေပူၵ်းပွင်ပၼ် ၸိူဝ်ႉၸၢတ်ႈပၢၼ်တႆးႁဝ်းၶႃႈ ဢၼ်ဝႃႈၼၼ်ႉ တိုၼ်းဢမ်ႇမီးလႃးလႃးယဝ်ႉၶႃႈၼႃႈ။ ၵွပ်ႈပိူဝ်ႈၼၼ် ၵွပ်ႈပိူဝ်ႈၼၼ်လႄႈ တႆးႁဝ်းၶႃႈၼႆႉ ပေႃးလၢတ်ႈသိုဝ်ႈသိုဝ်ႈၵေႃႈ ဢွၼ်ႁူဝ်ဢမ်ႇပဵၼ်ၶႃႈၼေႃႈ၊ ဢွၼ်ႁူဝ်ဢမ်ႇပဵၼ်ၶႃႈ။ ပေႃးဝႃႈဢွၼ်ႁူဝ်ဢမ်ႇပဵၼ်ၼႆ ပေႃးၵေႃႉၼိုင်ႈမႃးဢွၼ်ႁူဝ်ပဵၼ်ၼႆ တေပဵၼ်ၵေႃႉဢၼ်တီႈၶဝ်ၸင်းတီႈသုတ်းဢႃႈ။ ၵမ်းၼႆႉ ပေႃးၶိုၼ်းမႃးတူၺ်းဝႃႈ ပေႃးပိူၼ်ႈပဵၼ်ၵေႃႉဢွၼ်ႁူဝ်ၼႆ ၶဝ်ဢၼ်ၵႂႃႇၸွမ်းလင်ပိူၼ်ႈၼၼ်ႉ ယုၵ်ႉယွင်ႈပိူၼ်ႈ တဵမ်ႁူဝ်ပၢၵ်ႇၶႃႈၼႃႈ။ ယုၵ်ႉယွင်ႈပိူၼ်ႈတဵမ်ႁူဝ်ပၢၵ်ႇ။ ၵမ်းၼႆႉ ပေႃးဝႃႈယုၵ်ႉယွင်ႈပိူၼ်ႈတဵမ်ႁူဝ်ပၢၵ်ႇယဝ်ႉၼႆ ႁဵတ်းၸိူင်ႉႁိုဝ်ၶႃႈလႃႇၼႆ ဢၼ်ပဵၼ်တႆးႁဝ်းၶႃႈ ဢၼ်ဢွၼ်ႁူဝ်ထူဝ်းၼႃႈတႆးႁဝ်းၶႃႈလႄႈ တႃႇတေမႃးလႆႈၵၢၼ်ပူၵ်းပွင် ၽဝၸၢတ်ႈပၢၼ်တူဝ်ၸဝ်ႈၵဝ်ႇၼၼ်ႉၼႆႉ ၶဝ်သမ်ႉပဵၼ်ႇပႆလႅၵ်ႈလၢႆႈတၢင်းဝူၼ်ႉၶဝ်လႄႈ ၶိုၼ်းၸင်းတႆးၶိုၼ်းၶႃႈ ၶဝ်ၸိူဝ်းၼႆႉ။ ဢမ်ႇၸႂ်ႈဝႃႈ ၶႃႈႁဝ်းၸၢႆးဝၼ်းၵတ်ႉၶႅၼ်ႇ၊ ဢမ်ႇၸႂ်ႈဝႃႈ ၶႃႈႁဝ်းၸၢႆးဝၼ်းႁူႉ၊ ဢမ်ႇၸႂ်ႈဝႃႈ ၶႃႈႁဝ်းၸၢႆးဝၼ်းတၢတ်ႈၼႃႇ ဢမ်ႇၸႂ်ႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၵဝ်ၶႃႈဢွၵ်ႇမႃးလၢတ်ႈၸိူဝ်းၼႆႉ မၼ်းပဵၼ်မႃးလီလီယဝ်ႉၶႃႈ။ မၼ်းပဵၼ်မႃးၸိူင်ႉၼၼ်လီလီလႄႈ ၵဝ်ၶႃႈၸင်ႇလႆႈလၢတ်ႈၵႂႃႇ။ ၵွပ်ႈပိူဝ်ႈဝႃႈ ၸၢတ်ႈပၢၼ်ၵူၼ်း ဢၼ်ၵဝ်ၶႃႈပဵၼ်ယူႇၸိူဝ်းၼႆႉၼၼ်ႉ ၵွပ်ႈသင်လႃႇ ႁဝ်းၶႃႈပႆႇလႆႈပဵၼ်ႁႅင်းၵၢၼ်ယၢၼ်မိူင်း မႃးပိုင်ႈဢိင်ယူႇမိူင်းပိူၼ်ႈၼႆၼႆႉ ၵွပ်ႈပိူဝ်ႈဝႃႈ ၽူႈဢွၼ်ႁူဝ် ဢၼ်ဢမ်ႇမီးပၢႆးပိင်ႇၺႃႇ လႅတ်းသႅဝ်း လႄႈ ဢမ်ႇၸၢင်ႈႁဵတ်းသင် ဢမ်ႇၸၢင်ႈႁဵတ်းသင် ဢမ်ႇၸၢင်ႈမီးၽွၼ်းလီသင် ပုၼ်ႈတႃႇၸိူဝ်ႉၸၢတ်ႈႁဝ်းၶႃႈလႄႈ ၵူၼ်းမိူင်းတႆး ၸင်ႇလႆႈၽၢတ်ႇဝၢၼ်ႈယၢၼ်မိူင်းၶႃႈဢေႃႈ။ မိူၼ်ၸိူင်ႉၼင်ႇ မိူင်းတႆးပွတ်းႁွင်ႇႁဝ်းၶႃႈၼႆႉ ဢၼ်တေပၢႆႈၼၼ်ႉၵေႃႈ မီးထႅင်ႈတင်းၼမ်ၶႃႈ။ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းမိူင်းမိတ်ႈ ဢၼ်ၼႆႉၵေႃႈ မီးၶၢဝ်ႇဢွၵ်ႇမႃးထႅင်ႈၶႃႈဝႃႈ သိုၵ်းၶူဝ်းၶဵဝ် SSPP ၵဵပ်းသိုၵ်းသေဢမ်ႇၵႃး ယွၼ်းၶဝ်ႈယွၼ်းငိုၼ်း ပေႃႈမႄႈပီႈၼွင်ႉၵူၼ်းမိူင်းၼၼ်ႉ ႁၢဝ်ႈႁႅင်းမႃးတိၵ်းတိၵ်း ဢၼ်ဝႃႈၼၼ်ႉ ပဵၼ်မႃးၸိူင်ႉႁိုဝ်ၶႃႈ။ ၵွပ်ႈပိူဝ်ႈဝႃႈ ၵၢၼ်ပဵၼ်ၸိူဝ်းၼၼ်ႉၼၼ်ႉ ပဵၼ်ၵၢၼ်ဢၼ်တီႈ ၶီႇၼဵၵ်းတဵၵ်းတဵင် ပေႉၵိၼ်လူလၢႆတႆးႁဝ်းၶႃႈၼၼ်ႉယူႇတႃႇသေႇ။ လႄႈ ပေႃးႁဝ်းၶႃႈၶိုၼ်းမႃးတူၺ်း ၸွမ်းငဝ်းလၢႆးပိူင်ပဵၼ်ဢၼ်ၼႆႉ တႆးႁဝ်းၶႃႈ တေပဵၼ်မႃးၼမ်ႉၼိုင်ႈၸႂ်လဵဝ်ၵၼ် ဢၼ်ဝႃႈၼၼ်ႉ ၶႃႈႁဝ်းပႆႇႁၼ်။ ၵူၺ်းၵႃႈ ဢၼ်ၶႃႈႁဝ်းႁၼ်ယူႇ ၼႂ်းဝၼ်းမိူဝ်ႈၼႆႉတႄႉ ၵူၼ်းမိူင်းၼၼ်ႉ ထုၵ်ႇၶီႇၼဵၵ်းတဵၵ်းတဵင်၊ ၵူၼ်းမိူင်းၼၼ်ႉ ထုၵ်ႇဝိပ်ႇငႅၼ်း၊ ၵူၼ်းမိူင်းၼၼ်ႉ လႆႈတၢင်းတုၵ်ႉၶ တီႈတပ်ႉသိုၵ်းႁဝ်းၶႃႈ မႃးယူႇတႃႇသေႇၼၼ်ႉၵူၺ်း။ ဢၼ်ၼႆႉၶႃႈ ၵွပ်ႈပိူဝ်ႈဝႃႈ ၵၢၼ်ပဵၼ်တႆးဢၼ်ဝႃႈၼႆႉ မၼ်းတေလႆႈတူၵ်းၵႂႃႇၸိူင်ႉႁိုဝ်၊ မၼ်းတေလႆႈၵိၼ်ၵႂႃႇၸိူင်ႉႁိုဝ်၊ မၼ်းတေလႆႈမီးၵႂႃႇၸိူင်ႉႁိုဝ် ဢၼ်ၼႆႉၶႃႈ။ ၵွပ်ႈပိူဝ်ႈဝႃႈ ပိူင်ပဵၼ်ပၢၼ်ၵူၼ်းဢၼ်ဝႃႈၼႆႉ ႁဝ်းၶႃႈဢမ်ႇပႆႇမေႃလဵပ်ႈႁဵၼ်းပဵင်းပိူၼ်ႈႁႃႉ၊ ဢမ်ႇၼၼ်ၵေႃႈ ဢၢၼ်းႁဵတ်းၵိၼ်ၶီႈၶႃႈ ၸုမ်းၸၢဝ်းၶိူဝ်းဢွၼ်ႇႁေ လႆႈငိုၼ်းမႃးၸိူင်ႉၼၼ်ၵူၺ်းၶႃႈႁႃႉၼႆ ၼႂ်းမိူင်းတႆးႁဝ်းၶႃႈ။ ပေႃးဝႃႈၵဝ်ၶႃႈလၢတ်ႈၵႂႃႇလႄႈ မၼ်းၽိတ်းၼႆၵေႃႈ ယွၼ်းၼွမ်းၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ၵဝ်ၶႃႈလၢတ်ႈၵႂႃႇလႄႈ မၼ်းၽိတ်းၼၼ်ႉ ၵွပ်ႈပိူဝ်ႈသင်လႃႇ။ ၵွပ်ႈပိူဝ်ႈဝႃႈ ၽူႈဢွၼ်ႁူဝ် ၼႂ်းၸုမ်းမိူင်းတႆးပွတ်းႁွင်ႇႁဝ်းၶႃႈ ယၢမ်ႈလၢတ်ႈမႃးၸိူင်ႉႁိုဝ် ဢၼ်ဝႃႈၼၼ်ႉ ၸွင်ႇႁူႉတီႈပွင်ႇမၼ်းၶႃႈၼႄႇ။ ဢၼ်လၢတ်ႈမႃးယဝ်ႉ ဢမ်ႇႁဵတ်းလႆႈၼၼ်ႉ ၸွင်ႇမၼ်းမႆႈၸႂ်ၵူၼ်းမိူင်းၼႄႇ။ ဢၼ်လၢတ်ႈမႃးယဝ်ႉ ႁဵတ်းဢမ်ႇလႆႈ ၸွင်ႇၵူၼ်းမိူင်းႁဝ်းၶႃႈ လႆႈတုၵ်ႉၶၼႄႇ။ လၢတ်ႈၵႂႃႇယဝ်ႉ ဢမ်ႇႁတ်းၶဵင်ႇတႃႉ ၽူႈမိူၵ်ႈမႆႈ ပဵၼ်ၸိူင်ႉႁိုဝ်ၶႃႈ၊ ၵူၼ်းမိူင်းၸွင်ႇလႆႈပဵၼ်ၼမ်ႉႁူၼမ်ႉတႃၶႃႈၼႄႇ။ ဢၼ်ၼႆႉၶႃႈ လီလႆႈမိူဝ်ႇ လီလႆႈၸၢၼ်ႈတႄႉတႄႉၶႃႈၼႃႈ။ ဢၼ်ပဵၼ်ၸၢဝ်းၶိူဝ်းပိူၼ်ႈတႄႉ ပိူၼ်ႈႁဵတ်းႁိုဝ်လႃႇၼႄႇ ပီႈၼွင်ႉၶဝ်ဝူၼ်ႉတူၺ်းၶႃႈ။ ၸၢဝ်းၶိူဝ်းပိူၼ်ႈတႄႉ တူၺ်းလႃႈ ပၢႆးမၢၵ်ႈမီးယူႇတီႈလႂ်၊ ဢၼ်တေႁႃငိုၼ်းလႆႈၼမ်လႄႈ ဢၼ်တေဢမ်ႇလႆႈပဵၼ်လုၵ်ႈၼွင်ႉတပႄးပိူၼ်ႈၼၼ်ႉ ပိူၼ်ႈၶတ်းၸႂ်ၶႃႈ။ ၵူၺ်းၵႃႈႁဝ်းၶႃႈလူး တီႈလႂ်မီး လွၵ်းလၢႆးပၢႆးမၢၵ်ႈမီးတီႈလႂ် တေလႆႈငိုၼ်းၼမ် တီႈလႂ် တေဢၼ်လႆႈ ၸီးပႃးယေး ဢၼ်တႃႇမိူင်းတႆးႁဝ်းၶႃႈၼၼ်ႉၼႆႉ မေႃႁဵတ်းၶႃႈ။ ၵႂႃႇၸၢၼ်ႈဢဝ်ပိူၼ်ႈ မိူၼ်ၸိူင်ႉၼင်ႇ လဝ်ႈပၢၼ်ႇ တၢင်ႇဝၢၼ်ႈတၢင်ႇမိူင်းမႃးႁဵတ်း၊ ၵႂႃႇၸၢၼ်ႈဢဝ်ၸုမ်းၼၼ်ႉၸုမ်းၼႆႉ မႃးဢဝ်ႁူမ်ႇလူမ်ႈ၊ ၵႂႃႇၸၢၼ်ႈဢဝ်ၸုမ်းၼၼ်ႉၸုမ်းၼႆႉ မႃးသႂ်ႇၶွၼ်ႇသၢင်ႈၶွၼ်ႇၼႆ ႁဵတ်းၵိၼ် ၵေႃႈလႆႈၶွၼ်ႇမၼ်းၵူၺ်းၶႃႈၼႃႇ။ ၵူၺ်းၵႃႈ ဢၼ်လႆႈၶွၼ်ႇလႄႈ တင်းဢၼ်ႁဝ်းတေႁဵတ်းဢွၵ်ႇမႃးၵူၺ်း ၼႂ်းၼမ်ႉၼႂ်းလိၼ် ၼႂ်းၼမ်ႉလိၼ်ႁိၼ်ၽႃတႆးႁဝ်းၶႃႈၼၼ်ႉလူးၼႆႉ ၵူၼ်းလူင်ႁဝ်းၶႃႈ ဢမ်ႇပႆႇဝူၼ်ႉ ဢမ်ႇပႆႇပဵင်းပေႃး တၢင်းဝူၼ်ႉတၢင်းၸဵၼ်းၸႃး ပႆႇၼမ်ထူၼ်ႈတီႈၼႆႈ။ ငိုၼ်းၶွၼ်ႇလႄႈ တင်းဢၼ်ပိူၼ်ႈႁဵတ်းဢွၵ်ႇၼိူဝ်ၼမ်ႉလိၼ်ႁိၼ်ၽႃမိူင်းတႆးၼၼ်ႉၼႆႉ မၼ်းၵႂႃႇၵၼ် ႁဝ်းဝႃႈ ဢဝ်တီႈဢေႇသုတ်းၶႃႈ။ ဢၼ်ႁဝ်းလႆႈငိုၼ်းၵဵပ်းၶွၼ်ႇၼၼ်ႉ ၼိုင်ႈပုၼ်ႈၼၼ်ႉ ပိူၼ်ႈလႆႈၵႂႃႇတႃႇၸဵတ်းပုၼ်ႈပႅတ်ႇပုၼ်ႈၼေႃႈၶႃႈ။ ၼမ်ႉမျၢတ်ႈမၼ်းၶႃႈၼႃႇ။ ဢၼ်ၼႆႉၶႃႈ ႁဝ်းသမ်ႉၵဵပ်းၵိၼ်ၶွၼ်ႇလႆႈဢိတ်းဢွတ်းၼႆႉ ဢၼ်ၵဵပ်းၶွၼ်ႇၼၼ်ႉသမ်ႉ 1 လိူၼ်သူတေလႆႈသႂ်ႇၵႃႈၼႆႉ 1 လိူၼ်သူတေလႆႈသႂ်ႇ။ တႆးႁဝ်းၶႃႈၼႆႉ ႁမ်ႉဢဝ်ငၢႆႈၶႃႈၼေႃႈ။ ၵူဝ်တၢင်းတုၵ်ႉၶ ၵူဝ်တၢင်းတုၵ်ႉၶၸိူင်ႉႁိုဝ်လႃႇ။ ၵဝ်လႆႈၵိၼ်ငိုၼ်းၵႃႈၼႆႉ ငိုၼ်းၶွၼ်ႇၵဝ် 1 လိူၼ်ၵႃႈၼႆႉ ပေႃးသူသႂ်ႇသၢင်ႈပၼ်ၵဝ်ၵေႃႈ ၵႂႃႇယဝ်ႉဢႃႈ။ ဢၼ်ၼႆႉ မၼ်းၶဝ်ႈမႃးၼႂ်းမုၵ်ႉၸုမ်းၵဝ် မႃးၵဝ်တေလႆႈတူၺ်းထိုင် ၵဝ်လႆႈၵိၼ် ၵဝ်ဢမ်ႇလႆႈႁိူဝ်ႉ ၵဝ်ဢမ်ႇလႆႈယၢပ်ႇ ဢၼ်ၼႆႉၵူၺ်း။ ၵမ်းၼႆႉ မိူၼ်ၸိူင်ႉၼင်ႇ ပေႃးဝႃႈႁဝ်းၶႃႈလၢတ်ႈၸိူင်ႉၼႆ ၵူၼ်းလူင်မၢင်ၵေႃႉ ဢၼ်ၶဝ်ယူႇၼႂ်းၸွမ်ၸိမ်ၼႂ်းၵႄႈၼႆႉ ၵိၼ်ၸွမ်းၵႄႈၼႆႉ ၽိတ်းၸႂ်ၶႃႈၼႃႇ ၶဝ်ဢမ်ႇယၢမ်ႈဝူၼ်ႉၶႃႈ။ ပေႃးၵဝ်ၶႃႈဢုပ်ႉပိူင်ႇလႆႈၸိူဝ်းၼႆႉ ပေႃးၵဝ်ၶႃႈလႆႈႁဵတ်းၵၢၼ်ၸိူဝ်းၼႆႉ ပၢႆးမၢၵ်ႈမီးလဝ်ႈပၢၼ်ႇၸိူဝ်းၼႆႉ မိူဝ်ႈဢၼ်ၵဝ်ပႆႇလႆႈဢုပ်ႉပိူင်ႇ လဝ်ႈပၢၼ်ႇၸုမ်းၼႆႉမႃးယူႇၵႃႈၼႆႉ လဝ်ႈပၢၼ်ႇၸုမ်းၼႆႉမႃးႁဵတ်းၵၢၼ်တီႈၼႆႈ ၵမ်းၼႆႉ ၵၢၼ်ၵႃႉၶၢႆ ၽွၼ်းလီဢၼ်ဢွၵ်ႇမႃးၼႂ်းၼမ်ႉလိၼ်ႁိၼ်ၽႃမိူင်းတႆးဝႃႈၶႃႈၼၼ်ႉၼႆႉ ၶဝ်ဢမ်ႇလႆႈၶုတ်း ၶဝ်ပႂ်ႉသိုဝ်ႉဢဝ်ၵူၺ်းၵေႃႈ ဢၼ်ၼႆႉႁဝ်းပေႃးမီးပေႃႈၵႃႉယဝ်ႉၶႃႈၼၼ်ႉၼႆႉ ႁဝ်းမီးတီႈတိတ်းတေႃႇၵပ်းသိုပ်ႇယဝ်ႉၶႃႈလူး။ မၼ်းတေယွမ်းသုမ်းယူႇႁႃႉ။ ၵူၼ်းၵႃႉၶၢႆလဝ်ႈပၢၼ်း ဢၼ်ၶဝ်မႃးတင်ႈၵုမ်ႇပၼီႇႁဵတ်းယူႇၸိူဝ်းၼၼ်ႉ ၶဝ်ဢၢၼ်းသုမ်းယူႇႁႃႉ။ ဢၼ်မီးၵႃႈၶၼ် ၼႂ်းၼမ်ႉလိၼ်ႁိၼ်ၽႃတႆးႁဝ်းၶႃႈလႄႈ တေပွႆႇပႅတ်ႈႁေ ၵႂႃႇႁဵတ်းတၢင်ႇဝၢၼ်ႈတၢင်ႇမိူင်းၼၼ်ႉ မၼ်းဢမ်ႇမီးဝၼ်းပွႆႇပႅတ်ႈၶႃႈ။ မၼ်းၵေႃႈပႂ်ႉဢဝ်ၶွင်တီႈဢၼ်ယူႇၼႂ်းၼမ်ႉလိၼ်ႁိၼ်ၽႃတႆးႁဝ်းၶႃႈၼႆႉ ၵူၺ်းၵႃႈ ယႃႇပေႁႂ်ႈလႆႈၶဝ်မႃးသႂ်ႇသၢင်ႈၶွၼ်ႇသေ ဢၼ်ပဵၼ်ၵူၼ်းၸဝ်ႈၶွင်ၽႅၼ်ႇလိၼ်ၼၼ်ႉ လူဝ်ႇလႆႈႁဵတ်း လူဝ်ႇလႆႈသၢင်ႈ ၼႃႇ လူဝ်ႇလႆႈႁဵတ်း လူဝ်ႇလႆႈသၢင်ႈႁေ ဢဝ်ၶၢႆဢွၵ်ႇပၼ်လဝ်ႈပၢၼ်းၸိူဝ်းၼႆႉ ၼမ်ႉတွၼ်းၽွၼ်းလီမၼ်း တေမီးတီႈၵူၼ်းမိူင်းလႄႈ ၵူၼ်းသိုၵ်းတပ်ႉသိုၵ်းႁဝ်းၶႃႈ တေၵႅၼ်ႇၶႅင်ႁႅင်းမႃးတႄႉတႄႉဝႃႈဝႃႈ။ ႁဝ်းမႃးတူၺ်းတပ်ႉသိုၵ်းဢၼ်ဝႃႈ တီႈႁဵတ်းမေႃႁဵတ်းၸိူင်ႉၼႆၼႆႉ ဝႃႉၶဝ်ၼႆႉ ၶဝ်တူၺ်းၶႃႈ ပေႃးၼႂ်းၼႃႈတီႈၶဝ်ၵုမ်းၵမ်ၼႆႉၼႆႉ ၶဝ်မီးၶိူင်ႈမိုဝ်းၵူႈသမ်ႇသႅၼ်းပိူင် ဢၼ်ၶဝ်ၵပ်းသိုပ်ႇတိတ်းတေႃႇတၢင်းမိူင်းၶႄႇႁေ တႃႇတေဢဝ်ဢၼ်ၼႆႉသူင်ႇဢွၵ်ႇတၢင်းမိူင်းၶႄႇၼၼ်ႉ ၼႂ်းၼႃႈတီႈၶဝ်ၶိုၼ်ႈယႂ်ႇဢၼ်ဝႃႈၼၼ်ႉ ၵူၼ်းသိုၵ်းၶဝ်ဢမ်ႇလႆႈတုၵ်ႉၶ ယွၼ်းၼွမ်းၶႃႈ။ ၵူၼ်းသိုၵ်းၶဝ်ဢမ်ႇလႆႈဢိုပ်းလႆႈယၢၵ်ႈမိူၼ်တႆးႁဝ်း ၶဝ်ဢမ်ႇလႆႈၵဵပ်းၶွၼ်ႇယွၼ်းၵိၼ်ၶဝ်ႈၵူၼ်းမိူင်းမိူၼ်တႆးႁဝ်း ၼမ်မိူၼ်တႆးႁဝ်းၶႃႈၼၼ်ႉၼႆႉ ၶဝ်မီးၽွၼ်းလီတႃႇတေမီးတီႈၵပ်းသိုပ်ႇၶၢႆဢွၵ်ႇၼွၵ်ႈမိူင်းၸိူင်ႉၼၼ်ၶႃႈ။ တႆးႁဝ်းၵေႃႈမီးၶႃႈဢေႃႈ။ ၵူၺ်းၵႃႈ တႆးႁဝ်းၶႃႈ ဢမ်ႇပႆႇမေႃဝူၼ်ႉထိုင်တီႈၼၼ်ႈၶႃႈလူး။ ပၼ်လဝ်ႈပၢၼ်းပိူၼ်ႈမႃးႁဵတ်း ပၼ်ၸုမ်းၼၼ်ႉၸုမ်းၼႆႉမႃးႁဵတ်းဝႃႈ ႁဝ်းသမ်ႉၵိၼ်ၵျေႃႇလေႃႇၵွၵ်း လုၵ်ႈၼွင်ႉတပႄးၼႆႉ လုၵ်ႈၼွင်ႉတပႄးတႄႉ မိူၼ်ၸိူင်ႉဝႃႈ ၵူၼ်းလူင်လႆႈၵိၼ်ငိုၼ်းႁူဝ်ပၢၵ်ႇသႅၼ်ၼႃႇ ႁဝ်းဝႃႈ တီႈဢေႇသုတ်းၼႃႇ ႁူဝ်ပၢၵ်ႇသႅၼ်ၼႆႉ ၵူၼ်းလူင်လႆႈၵိၼ်ႁူဝ်ပၢၵ်ႇသႅၼ် ၵမ်းၼႆႉ ဢဝ်မႃးပၼ်လုၵ်ႈၼွင်ႉတပႄး 40-50 သႅၼ်ၼႆႉ ဢမ်ႇပႆႇဝႃႈ 50 သႅၼ်ၼႃႇ ဢဝ်မႃးပၼ်ၼႂ်းမုၵ်ႉၸုမ်းၼႆႉ 10 သႅၼ် ၸုမ်းၼႆႉ 5 သႅၼ် ၵိၼ်ၵျေႃႇလေႃႇၵွၵ်းၵၼ်ၼႆႉ လုၵ်ႈၼွင်ႉတပႄးၵေႃႈၸူမ်းမႃး ၽူႈဢွၼ်ႁူဝ်ႁဝ်းၼႆႉ ႁၵ်ႉႁဝ်းၼႃႇ ၽူႈဢွၼ်ႁူဝ်ႁဝ်းၼႆႉ ၵတ်ႉၶႅၼ်ႇၼႃႇၼႆႉ တႆးႁဝ်းၶႃႈၼႆႉ မၼ်းပဵၼ်ၸိူင်ႉၼၼ် တႆးႁဝ်းၶႃႈၼႆႉ မၼ်းပဵၼ်ၸိူင်ႉၼၼ်ၶႃႈ။ ၵွပ်ႈပိူဝ်ႈသင်လႄႈ တႆးႁဝ်းၶႃႈ မၼ်းၶိုၼ်ႈယႂ်ႇႁိူဝ်ႈႁိူင်းပဵင်းပိူၼ်ႈၼႃႇ ၸႃႉဢၼ်လႆႈၵိၼ်ငိုၼ်းႁူဝ်ပၢၵ်ႇသႅၼ်ၼၼ်ႉ ၼိုင်ႈ တေၵႂႃႇႁႃဢဝ်မေးၼွႆႉမေးၼၢင်း၊ သွင် ၵႂႃႇတူၺ်းလုၵ်ႈယိင်းၼၢင်းသၢဝ် ၽႂ်ႁၢင်ႈလီၵေႃႈ ၶႂ်ႈလႆႈမႃးႁဵတ်းမေးၼွႆႉ။ ဢဝ်ငိုၼ်းၼၼ်ႉ မိူၼ်ၸိူင်ႉၼင်ႇ ၵႂၢမ်းသိုဝ်ႈသိုဝ်ႈၵေႃႈ ဢဝ်ငိုၼ်းၵႂႃႇၽတ်ႉႁူဝ်ပေႃႈႁူဝ်မႄႈမၼ်းႁေ ဢဝ်လုၵ်ႈမႃးၼွၼ်းၸွမ်းၼၼ်ႉၼႃႇ။ ဢၼ်ၼႆႉ ၸႂ်ႈႁႃႉ ဢမ်ႇၸႂ်ႈၼႆ ပီႈၼွင်ႉတႆးႁဝ်းၶဝ် ၶိုၼ်းဝူၼ်ႉတူၺ်းၶႃႈ။ ဢၼ်ပူၼ်ႉမႃး 3-4 ဝၼ်း ဢၼ်မီးၶလိပ်ႉလင်လင်ႁေ မေးၵူၼ်းသိုၵ်းၵေႃႉၼိုင်ႈဝႃႈ ၵႂႃႇၺွပ်းဢဝ်မေးၼွႆႉ ဢၼ်ၼၢင်းမေးၼွႆႉမၼ်းၵေႃႈ တင်းဢီႇ ဢၼ်ၽၵ်းၵွင်ႈပွတ်းၼၼ်ႉၶႃႈၼႃႇ။ ဢသၢၵ်ႈမၼ်းၵေႃႈပိူင်ႈၵၼ်။ ၵူၺ်းၵႃႈ ဢၼ်ၵႂႃႇႁဵတ်းမေးၼွႆႉပိူၼ်ႈၼၼ်ႉ မၼ်းဢမ်ႇလိူဝ်လႆႈႁႃႉ၊ ဢမ်ႇၼၼ် မၼ်းဢမ်ႇႁဵတ်းဢမ်ႇလႆႈႁႃႉၼႆ ၵမ်ႈပႃႈၼမ် ဢၼ်မိူဝ်ႈပူၼ်ႉမႃး ၵဝ်ၶႃႈႁၼ်ဝႃႈ တေဢဝ်မၢၵ်ႇၵွင်ႈလႄႈငိုၼ်း ၵႂႃႇဝၢင်းတၢၵ်ႇပၢၵ်ႇၼႃႈပေႃႈမႄႈမၼ်းႁေ တေဢဝ်မၢၵ်ႇၵွင်ႈႁႃႉ တေဢဝ်ငိုၼ်းၼႆ။ ၵူၼ်းလူင်ဢၼ်ပဵၼ်သိုၵ်းဝႃႈ ၼႂ်းမိူင်းတႆးၼၼ်ႉ ၵမ်ႈပႃႈၼမ် တေပဵၼ်ၸိူင်ႉၼၼ်ၶႃႈ မိူဝ်ႈၵူႈပွၵ်ႈ။ ၵူၺ်းၵႃႈ တေႃႈလဵဝ်တႄႉ ၵဝ်ၶႃႈဢမ်ႇလႆႈယူႇၼႂ်းမိူင်းတႆးလႄႈ တေပဵၼ်ႁႃႉ ဢမ်ႇပဵၼ်ၼႆ ၵဝ်ၶႃႈဢမ်ႇႁူႉ။ ၵူၺ်းၵႃႈ ပေႃးပဵၼ်မိူင်းတႆးပွတ်းႁွင်ႇၶႃႈတႄႉ တိုၼ်းပဵၼ်ၼႄႉၼွၼ်းၶႃႈၼႃႇ။ ဢဝ်ငိုၼ်းၼႆႉ ၵႂႃႇယဵတ်ႈပၼ်လုၵ်ႈယိင်းၼၢင်းသၢဝ် ဢၼ်ပိူၼ်ႈဝႃႈ ငိုၼ်းၼႆႉ မၼ်းတူၵ်းသႂ်ႇတီႈလႂ်ၵေႃႈ မၼ်းတႅၵ်ႇတီႈၼၼ်ႈ ဢၼ်ဝႃႈၼၼ်ႉၶႃႈၼႃႇၼေႃႈ။ ဢၼ်ၵမ်းၼႆႉ ၼႂ်းမိူင်းတႆးႁဝ်းၶႃႈၼၼ်ႉ ပေႃးဝႃႈလဝ်ႈပၢၼ်းလႆႈမႃးလူင်းတီႈလႂ်ၵေႃႈ မိူင်းတႆးႁဝ်းၶႃႈ ယွၵ်းယွႆးၵႂႃႇတီႈၼၼ်ႈၼႆ ပီႈၼွင်ႉႁဝ်း ၸွင်ႇလိုမ်းဝူၼ်ႉၶႃႈၼႄႇ၊ ၸွင်ႇဝူၼ်ႉႁၼ် ၸွင်ႇလႅမ်ဝူၼ်ႉထိုင်ၵၼ်ၼၼ်ႉၶႃႈ။ ဢၼ်ၼႆႉၶႃႈ ၵွပ်ႈပိူဝ်ႈငဝ်းလၢႆးၸိူင်ႉၼႆ မၼ်းပဵၼ်မႃးၸိူင်ႉႁိုဝ်လႃႇ၊ ႁဝ်းၶႃႈၵႂႃႇၸွမ်းၵၼ်ၸွမ်းပိူင်ပဵၼ်ဢၼ်ၼႆႉယဝ်ႉ။ ၸွင်ႇႁဝ်းၶႃႈတေမေႃဝူၼ်ႉၵႂႃႇထႅင်ႈတၢင်းၼႃႈၶႃႈႁိုဝ်၊ ၸွင်ႇႁဝ်းၶႃႈတေၸဵၼ်းၸႃးၵႂႃႇတႃႇလုၵ်ႈလၢၼ်ၼေႃႇတႅၼ်းၶိူဝ်းၶႃႈႁိုဝ် ၼႆၼၼ်ႉၵူၺ်းၼႃႇ။ ၼႂ်းဝၼ်းမိူဝ်ႈၼႆႉ မိူင်းတႆးပွတ်းႁွင်ႇၼႆႉ တႃႇတေလႆႈမႃးၶိုၼ်းၼၼ်ႉ ယၢပ်ႇၼႃႇၶႃႈ။ လပ်းသိင်ႇၽိတ်းမိူၼ်ၵူၼ်းၶဝ်ႈထမ်ႈၶႃႈၼႃႇ။ ပေႃးႁဝ်းပိုတ်ႇၾႆးၵေႃႈႁၼ်ၼႆ၊ ပေႃးႁဝ်းဢမ်ႇပိုတ်ႇၾႆးၵေႃႈ တိုၼ်းဢမ်ႇႁၼ်ဢဝ်ၶႃႈ ၼႂ်းဝၼ်းမိူဝ်ႈၼႆႉ။ တၢင်းၼႂ်းၼၼ်ႉ မီးသင်လၢႆလၢႆၼႃႇ။ မၼ်းပဵၼ်ၸိူင်ႉၼႆၶႃႈ။ မၼ်းပဵၼ်ၸိူင်ႉၼႆ။ ၵမ်းၼႆႉ ၵဝ်ၶႃႈတေမႃးၵဵပ်းဢဝ်ၶၢဝ်ႇဢၼ်ၼႆႉ ၽတ်းႁေႃးၼႄပီႈၼွင်ႉၶဝ်ၵႂႃႇဢိတ်းၼိုင်ႈၶႃႈၼေႃႈ။ ဢဝ်မႃးတီႈၼႂ်း ထႆးယႂ်ႇ သိုဝ်ႇႁႅင်ႇရၵ်းသၢၼ် တႅမ်ႈတၢင်ႇၼၼ်ႉၶႃႈၼႃႇၼေႃႈ။ တပ်ႉၸုမ်း PDF ၸႄႈၵႅင်း မိၼ်းပူ လႄႈ မၵူၺ်း ဢၼ်လႆႈႁပ်ႉၶေႃႈၸီႉသင်ႇ ၵမ်းသိုဝ်ႈ တီႈထၢၼ်ႈၽွင်းလူင် ၵၢၼ်ၵႅတ်ႇၶႄ MOD လူင်ပွင်ၸိုင်ႈ NUG ၼၼ်ႉ ၶဝ်ၵုမ်းၵမ်ဝႆႉ ဢွင်ႈတီႈဢွၵ်ႇၼမ်ႉမၼ်းမဵၼ်သေ မီးလွင်ႈ တေႃႇၼႃႈၵၼ်ဝႆႉ တင်းတပ်ႉပိုၼ်ႉတီႈ ဢိၵ်ႇပႃးၸုမ်း ပၵဖ ဢၼ်တူင်ႉၼိုင် ၼႂ်းပိုၼ်ႉတီႈၼၼ်ႉယူႇယဝ်ႉ။ ဝၼ်းထီႉ 1 4 လိူၼ် ပီ 2026 တီႈဢဝ်ၼႂ်းဝၼ်းထီႉ 30 3 လိူၼ် ပီ 2026 တေႃႇထိုင် ဝၼ်း တေႃႇထိုင် ဝၼ်းထီႉ 1 4 လိူၼ် ပီ 2026 ၼႆႉ တပ်ႉၸုမ်း PDF ၶဝ် မီးလွင်ႈၶဵင်ႈၶႅင်ၵၢၼ်သိုၵ်းၵၼ်ဝႆႉလႄႈ ၵူၼ်းပိုၼ်ႉတီႈၶဝ်ၵေႃႈ ၵူဝ်ပီးပၢင်တိုၵ်းသေ လႆႈဢွၼ်ၵၼ်ငိူင်ႉဝႄႈဝႆႉ။ ၽၢႆႇတၢင်းၸုမ်း ပကဖ ၸႄႈဝဵင်းမေႃႇရမႅင်ႇၵေႃႈ လၢတ်ႈဝႆႉႁၢဝ်ႈႁၢဝ်ႈႁႅင်းႁႅင်းဝႃႈ ပေႃးတေယိပ်းၵွင်ႈၵၢင်ႇသေ ၵႂႃႇမႃးၼႂ်းပိုၼ်ႉတီႈၶဝ် ၼႆၸိုင် လူဝ်ႇလႆႈပွင်ႇၶၢဝ်ႇပၼ်လူင်ႈၼႃႈ၊ လူဝ်ႇလႆႈယွမ်းႁပ်ႉလွင်ႈတၢင်းၵူတ်ႇထတ်းလီလီ။ ပေႃးဢမ်ႇပၼ်သေ ၶၢမ်ႈၵႂႃႇၼႆ တေဢဝ်မၢၵ်ႇပွႆႇသႂ်ႇသဵၼ်ႈတၢင်း ဝႃႈၼႆ။ လွင်ႈၸတ်းၵၢၼ်ၶူဝ်းတိုၼ်းသၽႃႇဝ ၼႂ်းပိုၼ်ႉတီႈၼၼ်ႉ လူင်ပွင်ၸိုင်ႈသိုၵ်းမၢၼ်ႈ လူဝ်ႇလႆႈဢုပ်ႇဢူဝ်း ၸႅၵ်ႇၽေၵၼ်တင်း လူင်ပွင်ၸိုင်ႈငဝ်ႈၸိုင်ႈသေတႃႉ ၽွင်းပႆႇၸႅၵ်ႇၽေဢမ်းၼၢတ်ႈၵၼ်ယဝ်ႉ တူဝ်ၼၼ်ႉ ဢဝ်ႁႅင်းသိုၵ်းဢၼ်လႆႈၶေႃႈသင်ႇ တီႈထၢၼ်ႈၽွင်းလူင် ၵၢၼ်ၵႅတ်ႇၶႄ MOD သေ ၶဝ်ႈၵုမ်းၵမ်ဝႆႉယဝ်ႉ။ တေႃႇထိုင် ၶမ်ႈၼႂ်းဝၼ်းထီႉ 1 4 လိူၼ် ပီ 2026 တပ်ႉၸုမ်း PDF ဢၼ်မီးတႂ်ႈမိုဝ်း ငဝ်ႈၸိုင်ႈ NUG ၼၼ်ႉ ဢမ်ႇပႆႇထွႆဢွၵ်ႇသေ သိုပ်ႇဢဝ်တီႈယူႇဝႆႉလႄႈ မိူဝ်ႈပေႃးထိုင်မႃးၼႂ်းဝၼ်းထီႉ 2 4 လိူၼ် ပီ 2026 ၼၼ်ႉ 4 လိူၼ် 2026 ၼၼ်ႉ ၸွမ်ၽွင်းလူင် ၸႄႈတိူင်းမၵူၺ်းလႄႈ လူင်ပွင်ၸိုင်ႈ ၽွမ်ႉႁူမ်ႈၸိူဝ်ႉၸၢတ်ႈ NUG ၶဝ် တေမီးလွင်ႈႁူပ်ႉထူပ်းဢုပ်ႇဢူဝ်းၵၼ်ၼႆ ၽူႈမီးပုၼ်ႈၽွၼ်း ပကဖ ၵေႃႉၼိုင်ႈ လၢတ်ႈၼႄဝႃႈၼႆ။ လွင်ႈတပ်ႉသိုၵ်းၸိူဝ်းမီးတႂ်ႈမိုဝ်း NUG ၶဝ် ဢဝ်တပ်ႉတေႃႇၼႃႈၵၼ်တင်း မီးၵၼ်သေ မီးလွင်ႈၶဵင်ႈၶႅင်ၵၢၼ်သိုၵ်းၵၼ်ဝႆႉ ၸုမ်းဢၼ်ဢဵၼ်ႁႅင်းလုၵ်ႉၽိုၼ်ႉ ၼႂ်းပိုၼ်ႉတီႈၶဝ် လၢတ်ႈသေ သႄႉသွမ်း လွင်ႈၼႆႉဝႃႈၼႆ။ ၽၢႆႇၼိုင်ႈၵေႃႈ ပွတ်းၸၢၼ်း ၸႄႈဝဵင်းပွၵ်ႉၼၼ်ႉ သိုၵ်းမၢၼ်ႈလေႃႇ သိုၵ်းမၢၼ်ႈလေႃးသိုၵ်း တွၼ်ႈတႃႇသူင်ႇၶဝ်ႈၼမ်ႉတၢင်းၵိၼ် ၸူး ဝၢၼ်ႈပျေႃႇၸေႃးထီးၶဝ်ၼၼ်ႉ မီးပွၵ်ႈၼိုင်ႈဝူင်ႈၵူၺ်းယဝ်ႉဝႃႈၼႆ။ ဢၼ်ၼႆႉတူၺ်းၶႃႈလႄႈ ပေႃးဝႃႈ မိူၼ်ၸိူင်ႉၼင်ႇဝႃႈ ပိူၼ်ႈတူၺ်းလွၵ်းလၢႆးပၢႆးမၢၵ်ႈမီး တီႈမေႃႇၼမ်ႉမၼ်းမဵၼ်ဢၼ်ၼႆႉၶႃႈၼႃႇ၊ မၼ်းယူႇၼႂ်းၸႄႈဝဵင်းမေႃႇလမႅင်ႇၶႃႈ။ ၸႄႈဝဵင်းမေႃႇလမႅင်ႇ မေႃႇလမႅင်ႇၼႆႉ မၼ်းတေပဵၼ်ၼႃႈတီႈၽႂ်တႄႉ ဢမ်ႇႁူႉၶႃႈၼေႃႈ။ ၵူၺ်းၵႃႈဝႃႈ တေပဵၼ်တပ်ႉၸုမ်းယၶႅင်ႇ AA ႁိုဝ်ၼႆၼၼ်ႉ။ မေႃႇၼမ်ႉမၼ်းဢၼ်ၼႆႉ မေႃႇထၢတ်ႈသီႇဢၼ်ၼႆႉၶႃႈၼႃႇ၊ မေႃႇထၢတ်ႈသီႇဢၼ်ၼႆႉ မၼ်း တေႃႇမၼ်းၼၼ်ႉ မၼ်းလတ်းၽၢၼ်ႇၼႂ်းမိူင်းတႆးၶႃႈ။ ဢၼ်တီႈၶႄႇၶဝ်မႃးဢဝ်တီႈမေႃႇၼမ်ႉမၼ်းဢၼ်ၼႆႉ သူင်ႇတေႃႇၶဝ်ၵႂႃႇၼႂ်းမိူင်းၶႄႇၼၼ်ႉ မၼ်းၽၢၼ်ႇၼႂ်းမိူင်းတႆး။ ၵွပ်ႈပိူဝ်ႈၼၼ်လႄႈ ႁဵတ်းသင်လႄႈ ၶႄႇၼႆႉသမ်ႉ ၶႂ်ႈႁႂ်ႈသိုၵ်းဝႃႉသိုၵ်းၵူဝ်းၵၢင်ႉ ၵုမ်းၵမ်ၼႂ်းမိူင်းတႆးပွတ်းႁွင်ႇလႃႇ။ ႁဵတ်းသင်လႄႈ သိုၵ်းမၢၼ်ႈသမ်ႉႁႂ်ႈ သိုၵ်းၶႄႇၼႆႉသမ်ႉ ၶႂ်ႈႁႂ်ႈသိုၵ်းၵူဝ်းၵၢင်ႉလႄႈ သိုၵ်းဝႃႉ ၵုမ်းၵမ်လႆႈမိူင်းတႆးပွတ်းႁွင်ႇတင်းမူတ်းလႃႇၼႆ။ ပေႃးဝႃႈၶဝ်ၵုမ်းၵမ်လႆႈ မိူင်းတႆးပွတ်းႁွင်ႇတင်းမူတ်းလႃႇၼႆ လွင်ႈဢဝ်ႁူမ်ႇလူမ်ႈတေႃႇၼမ်ႉမၼ်း ႁိုဝ် တေႃႇထၢတ်ႈသီႇဢၼ်ၼႆႉ တေလွတ်ႈၽေးသေပိူၼ်ႈၼႆ။ ၵမ်းၼႆႉ ၵမ်းၼႆႉ ၶႄႇၼႆႉ ဝၢင်းၽႅၼ်တႃႇတေႁႂ်ႈဝႃႉလႄႈ သိုၵ်းၵူဝ်းၵၢင်ႉၼၼ်ႉ ဢုပ်ႉပိူင်ႇတင်းမူတ်းၶႃႈ မိူင်းတႆးပွတ်းႁွင်ႇ။ ၵွပ်ႈပိူဝ်ႈၼၼ်လႄႈ တႆးႁဝ်းၶႃႈလူး ၸွင်ႇတေမီးလွင်ႈဢွင်ႇမၢၼ် ၼႂ်းၵၢၼ်ၸိူဝ်းၼႆႉၶႃႈႁိုဝ်ၼႆ။ ၵဝ်ၶႃႈႁၼ်ထိုင်ဝႃႈ မၼ်းတေဢမ်ႇမီးၶႃႈၼႃႈ။ ၵွပ်ႈပိူဝ်ႈ တႆးႁဝ်းၶႃႈ ဢၼ်ယူႇဝႆႉပွတ်းၼၼ်ႉၵေႃႈ တေႁဵတ်းၸိူင်ႉႁိုဝ် တေဢမ်ႇႁူႉၶႃႈၼေႃႈ။ ၸဵၼ်ႇၸႃႇၸွမ်းၵေႃႈ ဢမ်ႇပွင်ႇယဝ်ႉၶႃႈၼႃႈ။ ပေႃးႁဝ်းၶႃႈမႃးတူၺ်းၸွမ်း ငဝ်းလၢႆးပိူင်ပဵၼ်သိုၵ်း ၼႂ်းမိူင်းတႆးပွတ်းႁွင်ႇၶႃႈၼႆႉၼႆႉ ပၢင်ႇမူတ်းၶႃႈ။ တေမီးႁႂ်ႈတီႈပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ ၸႂ်ယႂ်ႇယူႇႁိုဝ်ၼႆ တူၺ်းတူၺ်းယဝ်ႉတႄႉ ဢမ်ႇႁၼ်ၶႃႈၼႃႈ။ တူၺ်းတူၺ်းယဝ်ႉတႄႉ ဢမ်ႇႁၼ်ၶႃႈ။ ၵွပ်ႈပိူဝ်ႈသင်လႄႈ ဢမ်ႇႁၼ်လႃႇၼႆ ၵွပ်ႈပိူဝ်ႈဝႃႈ မၼ်းပဵၼ်ၵၢၼ်ဢၼ်တီႈဝႃႈ ပဵၼ်သိုၵ်းယဝ်ႉ ဢမ်ႇႁူႉၵၢၼ်သိုၵ်း၊ ပဵၼ်သိုၵ်းယဝ်ႉ ဢမ်ႇႁူႉတီႈပွင်ႇသိုၵ်းၼၼ်ႉၶႃႈၼႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵၢၼ်တီႈႁဝ်းၶႃႈ တေႁဵတ်းၵႂႃႇ တေသၢင်ႈၵႂႃႇၼၼ်ႉၼႆႉ မၼ်းယၢပ်ႇပုၼ်ႈတႃႇတႆးႁဝ်းၶႃႈ တႄႉတႄႉၶႃႈၼႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေၵဵပ်းဢဝ်ၶၢဝ်ႇတႆးလွတ်ႈလႅဝ်း တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 31၊ 3 လိူၼ် ပီ 2026 ၼၼ်ႉ မႃးတေႃႇတႆႇၶႆႈၼႄပီႈၼွင်ႉၶဝ်ၵႂႃႇဢိတ်းၶႃႈၼေႃႈ။ ဢၼ်ၼႆႉၵေႃႈ သိုၵ်းထႆး ပိုတ်းယိုဝ်းၵူၼ်းတေႃႉယႃတၢႆပႅတ်ႇၵေႃႉ တီႈလႅၼ်လိၼ်တႆးထႆး ယုမ်ႉၶိူဝ်း ဝၼ်းထီႉ 31၊ 3 လိူၼ် ပီ 2026။ မိူဝ်ႈၼႂ်းဝၼ်းထီႉ 30၊ 3 လိူၼ် ပီ 2026 ၼၼ်ႉ ၽၢႆႇတၢင်းၸဝ်ႈၼႃႈတီႈထႆးၶဝ် မီးယိူင်းဢၢၼ်းပဝ်ႉမၢႆ တႃႇပႂ်ႉၵူတ်ႇထတ်း တီႉၺွပ်းၵၢၼ်တေႃႉသူင်ႇယႃႈမဝ်းၵမ် ဢၼ်လုၵ်ႉတီႈလႅၼ်လိၼ်တႆးထႆး တေၵႂႃႇၼၼ်ႉ တေႃႉၵႂႃႇၼၼ်ႉသေ တီႈလၢၼ်ႇၵူတ်ႇထတ်း လူတ်ႉၵႃး ၽယူးႁႃႇၶီႇရီႇ ၸႄႈဝဵင်း ၽယူးႁႃႇၶီႇရီႇ ၸႄႈတွၼ်ႈၼၶွၼ်းသဝၼ် ၸင်ႇၵူတ်ႇထတ်း တီႉၺွပ်းယႃႈမႃႉ 6,130,000 မဵတ်ႉ လႄႈ ယႃႈဢၢႆႉ 500 ၵီႇလူဝ်ႇၵရမ်ႇ ႁူမ်ႈပႃးၵူၼ်းတေႃႉသူင်ႇၼိုင်ႈၵေႃႉ ဝႃႈၼႆ။ တေႃႈၼၼ်ႉၵူၺ်း ၼႂ်းဝၼ်းလဵဝ်ၵၼ်ၼၼ်ႉၵူၺ်း ၼင်ႇၵဝ်ႇ ၽၢႆႇၸဝ်ႈၼႃႈတီႈသိုၵ်းထႆး လႆႈလူင်းၵူတ်ႇထတ်းၸွမ်းလႅၼ်လိၼ်တႆးထႆး ၼႂ်းပိုၼ်ႉတီႈ ဢိူင်ႇမွၼ်ႇပိၼ်ႇ ၸႄႈဝဵင်းမိူင်းၽၢင် ၸႄႈတွၼ်ႈၵဵင်းမႂ်ႇ လၢႆလၢႆတီႈ ဝၢႆးသေလႆႈမီးလွင်ႈပိုတ်းယိုဝ်း ၸွမ်းၵူၼ်းတေႃႉသူင်ႇယႃႈမဝ်းၵမ် မိူဝ်ႈၼႂ်းဝၼ်းထီႉ 29၊ 3 လိူၼ် ပီ 2026 ၼၼ်ႉ ဝႃႈၼႆ။ ၽွင်းၸဝ်ႈၼႃႈတီႈသိုၵ်းထႆးၶဝ် ၵႂႃႇၵူတ်ႇထတ်းပိုၼ်ႉတီႈၼၼ်ႉ လႆႈထူပ်းႁၼ်ၶၢပ်ႈတူဝ်တၢႆ ၶၢပ်ႈတူဝ်တၢႆ ၵူၼ်းတေႃႉသူင်ႇယႃႈမဝ်းၵမ် တင်းမူတ်းပႅတ်ႇၵေႃႉ၊ တီႉၺွပ်းလႆႈယႃႈမဝ်းၵမ် ဢမ်ႇယွမ်း 1 လၢၼ်ႉမဵတ်ႉ လႄႈ ယႃႈဢၢႆႉ 400 ၵီႇလူဝ်ႇၵရမ်ႇ ၼႆယူႇယဝ်ႉ။ ပဵၼ်ၸိူင်ႉႁိုဝ်ၶႃႈ လွင်ႈတၢင်းၸိူဝ်းၼႆႉၼႆႉ မၼ်းပဵၼ်လွင်ႈတၢင်းဢၼ်ဝႃႈ လွင်ႈတၢင်းဢၼ်တေပဵၼ်ၸိူဝ်းၼႆႉၼႆႉ မၼ်းပဵၼ်ၸွမ်းသၽႃႇဝ ၵူၼ်းၵႃႉယႃႈ။ မိူဝ်ႈလဵဝ်ၼႆႉ ပၢႆးမၢၵ်ႈမီးတူၵ်းတႅမ်ႇ လႄႈ ၵူၼ်းၵႃႉယႃႈၵေႃႈ ႁိူမ်ႈၵိူမ်းၶဝ်ႈမႃးၵူႈဝၼ်းလႄႈ ၵူၼ်းပၢင်တၢင်းၽၢႆႇလူင်ပွင်ၸိုင်ႈမိူင်းထႆး ပိူၼ်ႈပဵၼ်လူင်ပွင်ၸိုင်ႈမႂ်ႇ တႃႇတေလွတ်ႈၶဝ်ႈမႃးၼၼ်ႉလႄႈ တႃႇတေလွတ်ႈၶဝ်ႈမႃးၼၼ်ႉ ယၢပ်ႇတႄႉတႄႉၼႆလႄႈ ၸင်ႇလႆႈဝႃႈ ပဵၼ်ၵၢၼ်ၵွတ်ႇလၢင်ႉ ၸုမ်းၵႃႉယႃႈမဝ်းၵမ် တင်းမူတ်းတင်းသဵင်ႈ။ ၵူၺ်းၵႃႈ ၸုမ်းၵွတ်ႇလၢင်ႉယႃႈမဝ်းၵမ် တင်းမူတ်းတင်းသဵင်ႈၼႆႉ ၵဵဝ်ႇၶွင်ႈၵၼ်လၢႆတပ်ႉၸုမ်းၼႃႇၼႆ။ ၸုမ်းသိုၵ်းၸၢဝ်းၶိူဝ်းၼႂ်းမိူင်းတႆးၼၼ်ႉ ၸုမ်းသိုၵ်းၸၢဝ်းၶိူဝ်းၼႂ်းမိူင်းတႆးၼႆႉ ၶႂ်ႈဝႃႈ ဢၼ်ဢမ်ႇႁဵတ်းၼၼ်ႉ ၵိုတ်းၵမ်ႉဢေႇၵူၺ်းၶႃႈၼႃႇ။ ယဝ်ႉၵေႃႈ ဢၼ်မႃးႁူမ်ႈၸွမ်းၸုမ်းၶႄႇမေႃလႅၼ်ၼၼ်ႉထႅင်ႈႁေ ၶႅၼ်းၼမ်တိူမ်းၶိုၼ်ႈမႃးထႅင်ႈၵမ်းၼႆႉ ဢဝ်ႁႅင်းငိုၼ်းမေႃလႅၼ်ၼၼ်ႉထႅင်ႈႁေ ၽၢႆႇၼိုင်ႈၵေႃႈ သမ်ႉဢဝ်တင်းႁႅင်းၵႃႉယႃႈၼႆႉ။ မိူဝ်ႈလဵဝ်ၼႆႉ ၸုမ်းၶႄႇမေႃလႅၼ်ၼႆႉ ႁဵတ်းၵူႈမဵဝ်းၶႃႈ။ ၵႃႉၶၢႆၵူၼ်း ၵႃႉယႃႈမဝ်းၵမ် ၼႃႇ ၵႃႉယႃႈမဝ်းၵမ် ၵႃႉၶၢႆၵူၼ်း ၵႃႉယႃႈ ယဝ်ႉၵေႃႈ ၵမ်းၼႆႉ မႃးႁဵတ်းၼိူဝ်ဢွၼ်ႊလၢႆႊလႄႈ လွင်ႈမေႃပႅတ်ႉလႅၼ်ၸိူဝ်းၼႆႉ မၼ်းမၢင်ၵူႈမဵဝ်းၶႃႈၼႃႇ။ ယဝ်ႉၵေႃႈ ဢၼ်တီႈၶဝ်ဢဝ်ၵႂႃႇၸိူဝ်းၼၼ်ႉ ဢၼ်လုၵ်ႈဢွၼ်ႇယိင်းတႆးႁဝ်းၶႃႈႁႃႉ ဢမ်ႇၼၼ် ၵူၼ်းၼုမ်ႇတႆးႁဝ်းၶႃႈႁႃႉၼႆႉ ပေႃးၶဝ်ဢဝ်ၵႂႃႇယဝ်ႉၼႆ ၶဝ်တေပေႃႉထူပ်း ဢဝ်ၾႆးသွတ်ႉ ၸႃႉၵႂႃႇၸိူဝ်းၼႆႉၼႃႇ။ ၸုမ်းၶႄႇမေႃလႅၼ်ၼႆႉ ဢမ်ႇပႃးတႆးႁႃႉၼႆ ပႃးၶဝ် ၸႃႉဢၼ်ၵႂႃႇႁဵတ်းၵၢၼ်ၼႂ်းၸုမ်းၵျႃႇၽႅၼ်ႉၼႆႉၵေႃႈ ၼမ်ၼႃႇၶႃႈ။ ယဝ်ႉၵေႃႈ ဢၼ်တီႈၶဝ်ၵႂႃႇႁဵတ်းၼၼ်ႉ ပဵၼ်တႆးႁဝ်း ၶိုၼ်းလႅၼ်တႆးႁဝ်းၶႃႈ။ မိူၼ်ၸိူင်ႉၼင်ႇၶႄႇၵေႃႈ ၶိုၼ်းလႅၼ်ၶႄႇၶဝ်၊ မိူၼ်ၸိူင်ႉၼင်ႇ ၸၢဝ်းၶိူဝ်း တၢင်ႇၸၢဝ်းၶိူဝ်းၵေႃႈ ဢဝ်ၵူၼ်းၸၢဝ်းၶိူဝ်းၶဝ် ၶိုၼ်းလွၵ်ႇလႅၼ်ၵႂႃႇ။ ပေႃးၶဝ်ဢဝ်ၵႂႃႇယဝ်ႉ ၵႂႃႇတူၵ်းၼႂ်းမိုဝ်းၶဝ်ယဝ်ႉ ပေႃးၼႆၸိုင် ဢၼ်ၶဝ်တေႁဵတ်းႁၢႆႉတေႃႇပေႃးတၢႆႁိုဝ် တၢႆယဝ်ႉၵေႃႈ ဢမ်ႇပႅတ်ႈလၢႆၶႃႈ။ တူဝ်မၼ်းၼၼ်ႉ ၶဝ်တေဢဝ်ၵႂႃႇပႅတ်ႈ၊ ၵူၺ်းၵႃႈ ၶဝ်တေဢဝ်လွင်ႈတၢင်းဢၼ်ဝႃႈ တႂ်ႁဝ်းႁႃႉ မၢၵ်ႇႁူဝ်ၸႂ်ႁဝ်းႁႃႉ တပ်းႁဝ်းႁႃႉ သင်သင်ၸႃႉၵႂႃႇ ဢၼ်လႆႈ ဢၼ်တေၵႂႃႇၸႂ်ႉလႆႈထႅင်ႈ။ မိူၼ်ၸိူင်ႉၼင်ႇ ၼႂ်းမိူင်းၶႄႇၼႆႉ ၶဝ်ႁပ်ႉသိုဝ်ႉၶႃႈၼႃႇ၊ ၶဝ်ႁပ်ႉသိုဝ်ႉ မိူၼ်ၸိူင်ႉၼင်ႇဝႃႈ မၼ်းပဵၼ်ၵၢတ်ႇ ပဵၼ်လွၵ်းၵၢတ်ႇဢၼ်ၼိုင်ႈ ၵၢၼ်ၵႃႉၶၢႆၵူၼ်းၶဝ်။ ဢၼ်ၼႆႉၵေႃႈ ၽၢင်ႉသတိထိုင် ပီႈၼွင်ႉၵူၼ်းမိူင်းတႆးႁဝ်းၶဝ် ယႂ်ႇယႂ်ႇၼမ်ၼမ်ၶႃႈ။ လွင်ႈတၢင်းၸိူဝ်းၼႆႉ မိူဝ်ႈလဵဝ်ၼႆႉ လုၵ်ႈဢွၼ်ႇႁဝ်းၶႃႈ လႆႈႁၼ်ပိူၼ်ႈမီး လူတ်ႉမီးၵႃး မီးထူဝ်းရသပ်း မီးၾူၼ်း ၸႃႉၵႂႃႇၸိူဝ်းၼႆႉ ၶဝ်ၶွႆပိူၼ်ႈၶႃႈ လုၵ်ႈဢွၼ်ႇႁဝ်းၶႃႈ။ ၵူၺ်းၵႃႈ ပေႃႈမႄႈၼၼ်ႉၼႆႉ လီလႆႈတူၺ်းလုၵ်ႈလၢင်းၵၢင်တဝ်ႈ တဵမ်တဵမ်ထူၼ်ႈထူၼ်ႈၶႃႈ တီႈၼႆႈၶႃႈၼႃႇ။ ၵူဝ်လႆႈပဵၼ်ယိူဝ်ႇ ၵူၼ်းၵႃႉၶၢႆၵူၼ်းလႄႈ ၵူဝ်လႆႈသုမ်းဢသၢၵ်ႈသၢႆၸႂ် လုၵ်ႈဢွၼ်ႇၸွင်ႇယႂ်ႇ ဢၼ်ပွၵ်ႈပွၵ်ႈၶိုၼ်ႈမႃးၼၼ်ႉၼႆၶႃႈၼေႃႈ။ ဢၼ်ၼၼ်ႉၵေႃႈပဵၼ် ၶေႃႈၽၢင်ႉၶႃႈႁဝ်းၸၢႆးဝၼ်း ယိၼ်းၸူမ်းလႄႈ မႂ်ႇသုင်ၵူႈၵေႃႉၶႃႈ။